ၽဝ် ၽဝ် လႅၼ်ႈ ဢၼ်ၼၼ်ႉၵေႃႈ ဢႅၼ်ႇ ၶႃႈၼေႃႈ။ ၸူဝ် ၸူဝ် ပွင်ႇဝႃႈ ပႆ ၼၼ်ႉၵေႃႈ ၵႂႃႇ ၶႃႈၼေႃႈ။ ၸူဝ်။ ထႅဝ်ႉ ထႅဝ်ႉ ၵျွၵ်း ၵျွၵ်းဝႅၼ်။ ၶျိူဝ်း ၶျိူဝ်း ၵိၼ်။ ႁိူဝ်း ႁိူဝ်း သုတ်ႉ။ ထိင်း ထိင်း ထွမ်ႇ။ ၶၢၼ်ႉ ၶၢၼ်ႉ တူၺ်း။ ဝိၼ် ဝိၼ် ၼူမ်။ သျေႇ သျေႇ တႅမ်ႈ။ သူဝ်းႁႂႃႉ သူဝ်းႁႂႃႉ လၢတ်ႈၵႂၢမ်း။ ၶျၢင်ႉၵိူဝ်း ၶျၢင်ႉၵိူဝ်း ႁွင်ႉၵႂၢမ်း။ ၶၢႆးၶျိူဝ်း ၶၢႆးၶျိူဝ်း ႁေႃႈၵႃး ႁေႃႈလူတ်ႉ ၶႃႈၼေႃႈ။ ၸူဝ်ႉၾၼ်ႉ ၸူဝ်ႉၾၼ်ႉ ႁဵတ်းၶဝ်ႈၽၵ်း ၸူဝ်ႉၾၼ်ႉ။ ၽႃ ၽႃ ၵၢၼ်းၶိုၼ်ႈ။ ဝၢၼ် ဝၢၼ် လဵၼ်ႈ မိူၼ်ၸိူင်ႉၼင်ႇ ဢီႈၼွင်ႉၶဝ်သွင်ၵေႃႉလဵၼ်ႈၼႆႉၶႃႈၼေႃႈ ဝၢၼ်။ သႅင် သႅင် ဝူၼ်ႉ။ သႅဝ်ႉ သႅဝ်ႉ ၶူဝ်။ မေႃး မေႃး လုပ်ႈၵမ်း မေႃး။ ၶၢႆး ၶၢႆး ပိုတ်ႇ။ ၸၢၼ်ႉ ၸၢၼ်ႉ ၸုၵ်း ၸုၵ်း ၸိူင်ႉၼႆၶႃႈၼေႃႈ။ ၸူဝ်ႉ ၸူဝ်ႉ ၼင်ႈ။ ၶျၢင် ၶျၢင် ၸိမ်း ၸိမ်းတူၺ်း ၸိူင်ႉၼႆၶႃႈၼေႃႈ။ ၶျိၼ်း ၶျိၼ်း ၸုပ်ႇ ဢၼ်ၼၼ်ႉ ၸုပ်ႇၼူမ် ၸိူင်ႉၼႆၶႃႈၼေႃႈ။ ၸႅဝ် ၸႅဝ် ၵဵဝ်ႉ ၵဵဝ်ႉ တၢင်းၵိၼ်ၶႃႈၼေႃႈ ၵေႃႉၼႆႉ။ ထဵၼ်ႇ ထဵၼ်ႇ ပွင်ႇဝႃႈ လႄးၶႃႈၼေႃႈ။ သီး သီး လုတ်ႇ လုတ်ႇၶိုၼ်ႈ ၸိူင်ႉၼႆၶႃႈၼေႃႈ။ ယဝ်ႇ ယဝ်ႇ ၶူပ်း ၵၢပ်ႇ ယဝ်ႇ။